ပေႃးၶႂ်ႈပိူၼ်ႈတူၺ်းၶလိပ်ႉဢၼ်ၼၼ်ႉ ႁႂ်ႈၽဵတ်ႉႁဝ်းၸဵဝ်းၽၢၼ်ႇ ၸဵဝ်းလႆႈငိုၼ်းၼႆ ၶႃႈယႃႇပေႁဵတ်းသၢမ်လွင်ႈၼႆၶႃႈ။ မိူဝ်ႈၶႃႈလၢတ်ႈၵႂၢမ်းၶေႃႈဢွၼ်တၢင်းၼၼ်ႉ ၶႃႈယႃႇပေလၢတ်ႈဝႃႈ မႂ်ႇသုင်ၶႃႈ မႄႈလဵဝ်။ ၶႃႈလူဝ်ႇလႆႈလၢတ်ႈ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ၵမ်းလဵဝ်ၶႃႈ။ ယဝ်ႉၵေႃႈ ႁဝ်းၶႃႈယႃႇပေတၢင်ႇလူင်း ဢၼ်တီႈပိူၼ်ႈၸၢင်ႈဢိမ်ႇၸၢင်ႈမိူဝ်ႈၼၼ်ႉၶႃႈ။ ႁဝ်းၶႃႈလူဝ်ႇလႆႈတၢင်ႇလူင်း ဢၼ်တီႈပိူၼ်ႈၶႂ်ႈႁူႉၶႂ်ႈႁၼ် လႄႈပဵၼ်ပိူၼ်ႈဢဝ်ၵႂႃႇၸႂ်ႉလႆႈ ၸိူင်ႉၼၼ်ၶႃႈ။ သွင် ႁဝ်းၶႃႈလူဝ်ႇလႆႈတွပ်ႇၶွမ်းမႅၼ်ႉပိူၼ်ႈ ဢၼ်တီႈပိူၼ်ႈထၢမ်မႃး လႄႈပိူၼ်ႈပႆႇတၢင်ႇႁၼ်ထိုင်မႃး ၸိူင်ႉၼၼ်ၶႃႈ လူဝ်ႇလႆႈတွပ်ႇပိူၼ်ႈၶွမ်းမႅၼ်ႉ။ ပႃႈသၢမ် ႁဝ်းၶႃႈလူဝ်ႇလႆႈတၢင်ႇပၼ် ဝေးလႃးမၼ်းမၼ်ႈမၼ်ႈ ၶၢဝ်းယၢမ်းမၼ်းမၼ်ႈမၼ်ႈ ၸိူင်ႉၼၼ် ပိူၼ်ႈတေလႆႈႁူႉဝႃႈ ပေႃးၶၢဝ်းယၢမ်းၼႆႉ ၵေႃႉၼႆႉတေတၢင်ႇထိုင် ဢၼ်ၼႆႉယဝ်ႉ ပိူၼ်ႈတေပႂ်ႉတူၺ်း ဢၼ်ပိူၼ်ႈပႂ်ႉပၼ်ႁႅင်း ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼင်ႇၼႆၵေႃႈ ၼၼ်ႉၵေႃႈၶႃႈၼေႃႈ။ သင်ဝႃႈပီႈၼွင်ႉၶဝ်လႆႈထွမ်ႇယဝ်ႉ မီးၽွၼ်းလီပေႃးၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ် တႃႇႁၼ်ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ထႅင်ႈတၢင်းၼႃႈၼၼ်ႉသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။